ႁဝ်းတေပူတ်းၸႂ်တၢႆမႃး ၺႃးယေႃးၵႃႇ ဢၼ်ဝႃႈ ယႃၵေႃႈတၢႆ ဢမ်ႇယႃၵေႃႈတၢႆၼၼ်ႉမႃး ၼႆၵေႃႈ ႁဝ်းၵေႃႈဢဝ်ၼႆႉ ႁႂ်ႈသႂ်ႇၸႂ်ႁဝ်း တၢႆၵႂႃႇၼႂ်းတြႃးၼႆလူး ၸွင်ႇတေဢမ်ႇလီဢႃႈ။ ပေႃးတၢႆၵႂႃႇၸွမ်းၸႂ်တၢင်ႇမဵဝ်း ၸႂ်ၸပ်းလုၵ်ႈၸပ်း ၶူဝ်းၶွင်ဢုတ်ႉၸႃႇႁဝ်းၼႆႉ ယင်းတေၵႂႃႇတိတ်းၸိူဝ်းၼၼ်ႉၼႆၵေႃႈ ပဵၼ်ၽဝဢမ်ႇလီ တုၵ်ႉၵတိလူင်ၸိူဝ်းၼၼ်ႉၼႆႉ ယင်းတေၸၢင်ႈပဵၼ်။ ပေႃးၸႂ်ၸပ်းတြႃး ႁဝ်းၽိုၵ်းၵႂႃႇ မိူဝ်ႈႁဝ်းဢမ်ႇပႆႇတၢႆၼႆႉၼႆႉ ဢၼ်ၼႆႉမၼ်းတေမီးၵႃႈၶၼ်ပုၼ်ႈတႃႇႁဝ်း ၼင်ႇဝႃႈ ယေႃးၵႃႇ ဢၼ်တွင်ႉမႆႈသႆႈလိူတ်ႇ ၽြႃးပဵၼ်ၸဝ်ႈႁဝ်းဝႃႈ ၸိၵိတ်ႉသႃႇ ပရမႃႇရေႃးၵႃႇၼႆႉ တေႃႇၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ မီးၸဝ်ႈရႁၢၼ်းပႃးၼိုင်ႈ မၼ်းၸဝ်ႈလႆႈလူႇဢီႈယႃမႃးတီႈပိူၼ်ႈ။ မၼ်းမႃးပဵၼ်ၵူၼ်းႁိူၼ်းၵေႃႈယဝ်ႉ ပဵၼ်ရႁၢၼ်းၵေႃႈယဝ်ႉ တၢင်းၸဵပ်းတၢင်းၶႆႈၼႆႉ ဢမ်ႇမီးသေပွၵ်ႈ၊ ႁူဝ်ၶႆႈပဵၼ်ႁိုဝ်ဢမ်ႇႁူႉ သိတ်ႉၸၢမ်းပဵၼ်ႁိုဝ်ဢမ်ႇႁူႉ။ ၸိုဝ်ႈမၼ်းၸဝ်ႈႁွင်ႉဝႃႈ ပႃႇၵုလၼႆႉ။ ၼႆႉ ၸဵမ်မိူဝ်ႈမၼ်းပဵၼ်ၵူၼ်းႁိူၼ်းၼႆႉၵေႃႈ ယူႇလီ ဢမ်ႇၶႆႈဢမ်ႇၼၢဝ်သေပွၵ်ႈ၊ ယူႇၵႂႃႇဢႃႇယု 80 ပီ ဢမ်ႇတွၼ်ႉၶႆႈ ဢမ်ႇတွၼ်ႉၼၢဝ်သေပွၵ်ႈ ယူႇၼႂ်းၽဝၵူၼ်းႁိူၼ်း။ သမ်ႉၶိုၼ်းမႃးႁဵတ်းရႁၢၼ်းၼႆႉ ၼင်ႈၵၢၼ်တြႃး ယဝ်ႉၵၢၼ်တြႃးၵႂႃႇႁေ ပဵၼ်ရႁၼ်းတႃႇယဝ်ႉ သမ်ႉယူႇထႅင်ႈ 80 ပီၼႆႉ ဢႃႇယုမၼ်းယူႇၵႂႃႇ 160 ဢႃႈ။ တေႃႇမၼ်းၸဝ်ႈပေႃးလွၼ်ႇၼႆၼႆႉ ယေႃးၵႃႇတၢင်းပဵၼ်ၼၼ်ႉ ဢမ်ႇမီးသေပွၵ်ႈ၊ ႁူဝ်ၶႆႈၵေႃႈဢမ်ႇပဵၼ်၊ ပဵၼ်ဝတ်းပဵၼ်ဢၼ်ၵေႃႈဢမ်ႇပဵၼ်၊ ၵူၼ်ႈၶိုၼ်ႈၼႆၵေႃႈဢမ်ႇပဵၼ်ဢႃႈ ၼႃႇ။ ယေႃး ၽၢႆႇပၢႆးယူႇလီမၼ်းၼႆႉ လႆႈဝႃႈတဵမ်ထူၼ်ႈတႄႉတႄႉ။ မၼ်းၸဝ်ႈၶဝ်ႈသမ်ႇပရိၼိပ်ႉပၢၼ်ႇၼႆႉ ယင်းဢမ်ႇၸႂ်ႈဝႃႈၼွၼ်းႁေဢဝ်လူင်၊ တိုၵ်ႉယူႇလီဢေႃႈ၊ ဢႃႇယုသင်ႇၶႃႇရၵေႃႈမူတ်းယဝ်ႉ။ မၼ်းၸဝ်ႈႁူႉ မၼ်းၸဝ်ႈဝႃႈ ၵေႃႈလႆႈဢဝ်ၼိပ်ႉပၢၼ်ႇယဝ်ႉၼႆ။ မႃးၼင်ႈတြႃးၼႆႉ ၼင်ႈႁေဢဝ်ၼိပ်ႉပၢၼ်ႇၵေႃႈ ယင်းဢမ်ႇၸႂ်ႈဝႃႈၼွၼ်းၼိူဝ်ၽႃႈႁေဢဝ်ၼႆ။ ဢႃႇယု 160 ဢေႃႈၼေႃႈ။ ပၢႆးယူႇလီမၼ်းၸဝ်ႈၸွင်ႇၶႅမ်ႉ ၶႅမ်ႉ ၼႆ မၼ်းၸဝ်ႈလႆႈယူႇဢီႈယႃမႃး။ ၵူၺ်းၵႃႈ ၸဝ်ႈပႃႇၵုလၼႆႉ ပၢႆးယူႇလီမၼ်းၶႅမ်ႉဝႃႈၼႆသေတႃႉၵေႃႈ ယေႃးၵႃႇတွင်ႉမႆႈၶဝ်ႈၼႆ ၸွင်ႇမၼ်းလွတ်ႈ လွတ်ႈ။ ၵူၼ်းလႂ်သူၵေႃႈဝႃႈၼႆလူး ၶႅမ်ႉလွတ်ႈယဝ်ႉၼႃႇ။ ႁဝ်းၸင်ႇဝႃႈ ယေႃးၵႃႇၼႆႉ မၼ်းယႂ်ႇသေပိူၼ်ႈၼႆ ၵဵဝ်ႇၵပ်းလူၺ်ႈ ၵပ်းၵၢႆႇလူၺ်ႈယေႃးၵႃႇၼႆႉၼႆ ၸိူဝ်းသူၵေႃႈဝႃႈ ဢွၼ်ၵၼ်ႁႃႁွမ်တွမ်ၸူး ၶူဝ်းၶွင်ငိုၼ်းၶမ်းၼႆၵေႃႈ တီႈတႄႉမၼ်း မၼ်းပဵၼ်ပုၼ်ႈတၢင်းၼႆ တႃႇယႃယေႃးၵႃႇဢၼ်ယႂ်ႇသေပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၶၢႆထူဝ်ႇၽူးၶဝ်ႈသွႆးၼႆၵေႃႈ မၼ်းပဵၼ်တႃႇႁင်း တႃႇယႃယေႃးၵႃႇၼႂ်းတွင်ႉ၊ ၵႃႉလဵၵ်း ၵႃႉၵုၼ်ႇ ၵႃႉၶူဝ်း ၵႃႉသႅင် ၵႃႉငိုၼ်း ၵႃႉၶမ်းၼႆၵေႃႈ တႃႇယႃယေႃးၵႃႇဢၼ်လႂ်၊ ယေႃးၵႃႇတွင်ႉမႆႈသေပိူၼ်ႈ။ ဢေႃႈ ပေႃးၵပ်းၵၢႆႇလူၺ်ႈယေႃးၵႃႇဢၼ်ယႂ်ႇသေပိူၼ်ႈၼႆၼႆ လႆႈၵႂႃႇႁႃၸိူင်ႉႁိုဝ်ၵေႃႈ ၵူၼ်းႁဝ်းၼႆႉ မၼ်းဢမ်ႇၵူဝ်တၢႆဢေႃႈ။ ၸွင်ႇၵူဝ်တၢႆ။ ပေႃးလႆႈမႃးၵေႃႈ မၼ်းၸူမ်းဢဝ် မၼ်းတႃႇတေမႃးယႃပၼ်ယေႃးၵႃႇဢၼ်ယႂ်ႇသေပိူၼ်ႈၼႆၼႆ ယႃႈယႃမၼ်းၼၼ်ႉ ႁႃလႆႈမႃးတၢၼ်ႇႁိုဝ်ၼႆ ၸွင်ႇပႃးပေႃး ပေႃးလႆႈႁေပေႃး ၵႂႃႇၼႆ ၵေႃႈပေႃးလႆႈတၢၼ်ႇၼႆႉ ဢဝ် 10 သႅၼ် 20 သႅၼ် ဢဝ်ပေႃးၵႂႃႇ တႃႇလဵင်ႉတွင်ႉၵေႃႈလႆႈပေႃးယဝ်ႉ ၸွင်ႇ